မႂ်ႇသုင်ၶႃႈ ၼႂ်းတွၼ်ႈၼႆႉ မီးၶၢဝ်ႇငၢဝ်းလီၶႃႈ။ ၼွင်ႉၼုမ်ႇထူၺ်းၶႃႈ လႆႈႁူပ်ႉထူပ်းမႄႈလႄႈၼွင်ႉၸၢႆးယဝ်ႉ ဝႃႈၼႆၶႃႈဢေႃႈ။ ၸွမ်းၼင်ႇတီႈဢၼ်ႁဝ်းၶႃႈ လႆႈပိုၼ်ၽၢဝ်ႇၵႂႃႇ မိူဝ်ႈပူၼ်ႉမႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ၼွင်ႉၼုမ်ႇထူၺ်း ၸူဝ်ႈၶၢဝ်းမိူင်းၵွၵ်ႇ ၵုင်းထဵပ်ႈ ပိုၼ်ၽၢဝ်ႇၸွမ်းႁႃၵေႃႉပဵၼ်မႄႈ ဢၼ်ၸိုဝ်ႈႁွင်ႉဝႃႈ ၼၢင်းၸိင်ႇ ၸႃႇတိဝၢၼ်ႈပၢင်ႁႆး ၼွင်ဝူဝ်း ၸွၵ်ႉၵူႇ ၸိုဝ်ႈပေႃႈႁွင်ႉဝႃႈ လုင်းဢွင်ႇမျၢတ်ႈ ၵူၼ်းမိူင်းၵိုင်ၼႆၶႃႈ။ မိူဝ်ႈၽွင်းၼင်ႇၼၼ်ၼႆ မၼ်းၼၢင်းလၢတ်ႈၼႄဝႃႈ လႆႈၽၢတ်ႇမႄႈ ၸဵမ်မိူဝ်ႈဢႃႇယုလႆႈ 3 ၶူပ်ႇ မိူဝ်ႈလဵဝ်လႆႈ 18 ပီယဝ်ႉၼႆၼေႃႈ။ ဢမ်ႇလႆႈႁၼ်မႄႈႁိုင်ၼႃႇယဝ်ႉ ဢမ်ႇႁူႉဝႃႈမႄႈယူႇဝႆႉတီႈလႂ် ၸႂ်ထိုင်မႄႈ ၸႂ်ထိုင်ၼွင်ႉၸၢႆးၼႆၶႃႈၼေႃႈ။ ၶဝ်သွင်ၵေႃႉ မီးသွင်ၵေႃႉပီႈၼွင်ႉၼႆၶႃႈၼႃႇ။ ဝၢႆးသေ ပေႃႈတင်းမႄႈၽၢတ်ႇၵၼ် ၽႄတၢင်းၵၼ်ယဝ်ႉၼႆ ၵေႃႉပဵၼ်ၼွင်ႉၸၢႆး ၸိုဝ်ႈႁွင်ႉဝႃႈ ၸၢႆးၼုမ်ႇၶိူဝ်း ၵႂႃႇၸွမ်းမႄႈသေၵေႃႈ ဢမ်ႇလႆႈႁၼ်ၵၼ် တႄႇဢဝ်မိူဝ်ႈၼၼ်ႉမႃး ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႉပဵၼ်ၼွင်ႉၼုမ်ႇထူၺ်း သမ်ႉၵႂႃႇၸွမ်းပေႃႈၶႃႈၼေႃႈ။ ၵေႃႉပဵၼ်ၼွင်ႉၸၢႆး ၸၢႆးၼုမ်ႇၶိူဝ်း သမ်ႉၵႂႃႇၸွမ်းမႄႈၼႆသေၵေႃႈ ၽၢတ်ႇၵၼ် ၶၢဝ်းတၢင်းႁိုင် 15 ပီၼႆၶႃႈ။ မိူဝ်ႈလဵဝ်ၼႆၶႃႈၼေႃႈ ၵေႃႈလႆႈႁၼ်ၵၼ်ယဝ်ႉၼႆၶႃႈ။ ၼွင်ႉၼုမ်ႇထူၺ်း လႆႈႁၼ်မႄႈလႄႈၼွင်ႉၸၢႆးယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ႁူမ်ၸူမ်းၸွမ်း တႄႉတႄႉဝႃႈဝႃႈၼႆၶႃႈၼႃႇ။ ႁဵတ်းလႄႈ ၼႂ်းတွၼ်ႈၼႆႉၼႆႉၼႆၶႃႈ သၢႆမွၵ်ႇႁွမ်ၼႆႉၵေႃႈ ၶိုၼ်းမႃး ပိုၼ်ၽၢဝ်ႇပိုၼ်ၽႄႈသေၵေႃႈ ယိၼ်းၸူမ်းယႂ်ႇၼမ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ တီႈဢၼ်ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်သၢမ်ၵေႃႉၼႆႉၵေႃႈ လႆႈႁူပ်ႉထူပ်းၵၼ်ယဝ်ႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။